ၶျွတ်ႉထႄႉ ၶျွတ်ႉထႄႉ ၶျွတ်ႉထႄႉ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် ၽူႈထွမ်ႇငိၼ်း ၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈသႅင်မိူင်းလီ ဢွၵ်ႇမႃးတူၺ်းမၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် ၶႂ်ႈႁႂ်ႈၸႂ်ႉမၢႆၽူင်းၸိူင်ႉႁိုဝ် တေႁႂ်ႈႁူႉတီႈပွင်ႇမၼ်း မၢႆၽူင်း ဢၼ်လႂ် တူဝ်လႂ် တေမီးငိုၼ်းမီးၶမ်း မၢႆၽူင်းၸိူဝ်းလႂ် ၸႂ်ႉယဝ်ႉ မဵတ်ႉတႃႇလီ ၵႃႉၶၢႆလီ မၢႆၽူင်းၸိူဝ်းလႂ် ၸႂ်ႉယဝ်ႉ လွတ်ႈၽေး ၸိူဝ်းၼႆႉၶႃႈၼေႃႈ တေမႃးတူၺ်းပၼ်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၸူဝ်ႈပႆႇလၢတ်ႈလွင်ႈမၢႆၽူင်းၼႆႉ ၶႃႈတေဢဝ်ၵွင်ႇသဵင် ဢဝ်ၵွင်ႇသဵင်မၼ်း ၼႄႉၼမ်းပၼ် ပေႃႈမႄႈပီႈၼွင်ႉၶဝ်။ ပေႃးၽႂ်ၶႂ်ႈလႆႈၵွင်ႇသဵင် ဢၼ်ၼႆႉ လုင်းသြႃႇတေသူင်ႇပၼ်လႆႈၶႃႈ၊ ယူႇတီႈလႂ်ၵေႃႈလႆႈၶႃႈ၊ သူင်ႇပၼ်လႆႈၵွင်ႇသဵင်။ သဵင်ဢၼ်ၼႆႉပဵၼ်သဵင် သဵပ်ႇၾႆးၾႃႉၶႃႈၼႃႇ၊ ပဵၼ်ၵွင်ႇသဵပ်ႇၾႆးၾႃႉ ၽုၺ်ႇလႆႈ ပလႅၵ်ႉၵီး 11 သုၵ်ႈၶႃႈ။ ၽုၺ်ႇလႆႈ ပလႅၵ်ႉၵီး 11 သုၵ်ႈ၊ ၽုၺ်ႇလႆႈ မဵတ်ႉတႃႇ ပလႅၵ်ႉၵီး 11 သုၵ်ႈၼႆႉ မီးႁၢင်ႈလၢႆလၢႆၶႃႈ။ မီး မင်ႇၵလႃႇသုၵ်ႈ မင်ႇၵလႃႇသုၵ်ႈႁေ မီးယတၼႃႇသုၵ်ႈ။ ယတၼႃႇသုၵ်ႈၼႆႉ ပိူၼ်ႈႁွင်ႉဝႃႈ ၵႃႇထႃႇၽူၼ်ငိုၼ်းၽူၼ်ၶမ်းၼႃႇ။ ယတၼႃႇသုၵ်ႈၼႆႉ ၵႃႇထႃႇၽူၼ်ငိုၼ်းၽူၼ်ၶမ်း။ ယဝ်ႉၵေႃႈ မီးမဵတ်ႉတႃႇသုၵ်ႈ။ မဵတ်ႉတႃႇသုၵ်ႈၼႆႉ ၽီႁၵ်ႉၵူၼ်းႁၵ်ႉ။ ယဝ်ႉၵေႃႈ မီး ၶၼ်ႇထသုၵ်ႈၼႃႇ၊ ၶၼ်ႇထသုၵ်ႈၵေႃႈ ယဝ်ႉၵေႃႈ ၵႃႇထႃႇၼူၵ်ႉၶုမ်ႈၶႃႈၼေႃႈ၊ ၵႃႇထႃႇၼူၵ်ႉၶုမ်ႈ ၾႆးမႆႈႁိူၼ်း။ ယဝ်ႉၵေႃႈ ၵႃႇထႃႇမေႃးလသုၵ်ႈ၊ မေႃးလသုၵ်ႈၼႆႉၵေႃႈ ပဵၼ်ၵႃႇထႃႇၼူၵ်ႉယုင်းၶမ်း ၵႃႇထႃႇၼူၵ်ႉယုင်းၶမ်း။ ယဝ်ႉၵေႃႈ မီးဝုတ်ႉတသုၵ်ႈ၊ ယဝ်ႉၵေႃႈ မီး ထၸၵသုၵ်ႈ။ ထၸၵသုၵ်ႈၼႆႉ ပေႃးလွတ်ႈၼႆႉ ၽူႈလၵ်ႉၵူၼ်းၸူၼ် ဢမ်ႇၶိုၼ်ႈႁိူၼ်း၊ ၵူၼ်းႁၢႆႉ ၵူၼ်းလိူင်ႇ ဢမ်ႇၶိုၼ်ႈႁိူၼ်း၊ ၽူႈလၵ်ႉၵူၼ်းၸူၼ် ဢမ်ႇၶဝ်ႈႁိူၼ်းၶႃႈ။ ယဝ်ႉၵေႃႈ မီးထႅင်ႈ ဢႃႇတႃႇၼႃႇတိယသုၵ်ႈ။ ဢႃႇတႃႇၼႃႇတိယသုၵ်ႈၼႆႉ ၽီႁုၵ်းၽီႁၢႆႉ ၽီႁုၵ်းၽီႁၢႆႉ ၽီဢမ်ႇလီ ၽီဢမ်ႇလီတင်းသဵင်ႈၼၼ်ႉ ဢမ်ႇႁဵတ်းၽေး ဢမ်ႇႁဵတ်းၶဵၼ်တေႃႇၵူၼ်းႁဝ်းလႆႈ။ ပေႃးဝႃႈၽုၺ်ႇ ဢႃႇတႃႇၼႃႇတိယသုၵ်ႈၼႆႉ သင်ဝႃႈၽီ ၽီႁၢႆႉ ၽီလိူင်ႇ ၽီမိူၵ်ႈ ၽီလိူင်ႇ ဢမ်ႇယုမ်ႇယမ်သႃႇသၼႃႇပုတ်ႉထ ပေႃးၼႆ ပေႃးလႆႈလွတ်ႈ ဢတႃႇၼႃႇတိယသုၵ်ႈ ပေႃးၼႆ ၽီၶဝ်ၵေႃႈ တေယုမ်ႇယမ်သေလႄႈ ၶိုၼ်းမႃးၸွႆႈ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ႁႂ်ႈလႆႈယုမ်ႇယမ်ၼပ်ႉထိုဝ် သႃႇသၼႃႇပုတ်ႉထလႄႈ ၸွႆႈၵူၼ်းႁဝ်း ၵႅတ်ႇၶႄႁႄႉၵင်ႈပၼ်ၽေးၵူၼ်းႁဝ်းလႄႈ ပၼ်ငိုၼ်းပၼ်ၶမ်း ႁႂ်ႈၵူၼ်းႁဝ်းလႆႈႁဵတ်းတေႃႇၵေႃႇမၢၼ်ႇ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်လႆႈ ၼႂ်းဢတႃႇၼႃႇတိယသုၵ်ႈ။ ယဝ်ႉၵေႃႈ ဢင်ႇၵုလိမႃႇလသုၵ်ႈၼႃႇ။ ဢင်ႇၵုလိမႃႇလသုၵ်ႈၼႆႉ ၵႃႇထႃႇငၢႆႈၵူႈမဵဝ်းၶႃႈၼေႃႈ၊ ၵႃႇထႃႇငၢႆႈၵူႈမဵဝ်းၼႃႇ။ ပေႃးၺႃးလွင်ႈ ယၢပ်ႇၸႂ်ၵိၼ်းၸႂ်ၵေႃႈ လွတ်ႈၼႆ တေပူၼ်ႉၵႂႃႇလွင်ႈယၢပ်ႇၽိုတ်ႇၵူႈမဵဝ်းမဵဝ်းၶႃႈၼေႃႈ။ ယဝ်ႉၵေႃႈ ၵႃႇထႃႇ ပေႃးၸၼ်ႇၵသုၵ်ႈၶႃႈ။ ၵႃႇထႃႇ ပေႃးၸၼ်ႇၵသုၵ်ႈၼႆႉ ယူႇလီၵိၼ်ဝၢၼ်ၶႃႈ။ ပေႃးလွတ်ႈၼႆႉ ပေႃးၵူၼ်းယူႇဢမ်ႇလီၵေႃႈ ပေႃးလွတ်ႈယဝ်ႉ ၶိုၼ်းယူႇလီၵိၼ်ဝၢၼ်ၶိုၼ်းၶႃႈ။ ယဝ်ႉၵေႃႈ ၵႃႇထႃႇ ပုပ်ႉပၼသုၵ်ႈၶႃႈ။ ပုပ်ႉပၼသုၵ်ႈၼႆႉ ပွင်ႇဝႃႈ ပေႃးလွတ်ႈၼႆ ၵျူဝ်ႇလီၼႃႇ ၵျူဝ်ႇလီ ၵျူဝ်ႇလီတႃႇသေႇၼႆၶႃႈ။ ယဝ်ႉၵေႃႈ ၵႃႇထႃႇဢွင်ႇပႅတ်ႇပိူင်ၶႃႈ။ ၵႃႇထႃႇဢွင်ႇပႅတ်ႇပိူင် ၵႃႇထႃႇဢွင်ႇပႅတ်ႇပိူင်။ ယဝ်ႉၵေႃႈ ၵႃႇထႃႇဢွင်ႇပႅတ်ႇပိူင် ယဝ်ႉၵေႃႈ မီးထႅင်ႈ ၵႃႇထႃႇၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း ၵႃႇထႃႇၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း။ ယဝ်ႉၵေႃႈ မီးထႅင်ႈ ၵႃႇထႃႇၸဝ်ႈမႄႈၵူၼ်းဢိၼ်း ၸဝ်ႈမႄႈၵူၼ်းဢိၼ်းၼႆႉ ၽၢႆႇမဵတ်ႉတႃႇလီၼႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႃႇ။ ဢၼ်ၼႆႉၵေႃႈ ပႃးဝႆႉ မီးဝႆႉၼႂ်းၵွင်ႇၼႆႉၶႃႈ။ ပေႃးၽုၺ်ႇၼႆ သဵပ်ႇၾႆးၾႃႉႁႂ်ႈၽုၺ်ႇၶႃႈၼႃႇ သဵပ်ႇၾႆးၾႃႉဝႆႉ သဵပ်ႇၾႆးၾႃႉတီႈၼႆႈၶႃႈ။ ဢဝ်သၢႆသဵပ်ႇ ဢၼ်ႁဝ်းသဵပ်ႇမိုဝ်းထိုဝ်ႁဝ်းၼႆႉၶႃႈ ဢၼ်ႁဝ်းသဵပ်ႇၾူၼ်းႁဝ်းၼႆႉ ဢၼ်လဵဝ်ၵၼ်ၶႃႈ။ ဢၼ်တီႈႁဝ်းသဵပ်ႇၾူၼ်းၼႆႉၶႃႈ သၢႆပၢၵ်ႉ ဢၼ်ႁဝ်းသဵပ်ႇတီႈၾူၼ်းႁဝ်းၼၼ်ႉ ဢၼ်လဵဝ်ၵၼ်ၶႃႈ။ ပေႃးမီးမိုဝ်းထိုဝ်ၵေႃႈ ၸႂ်ႉလႆႈၶႃႈ။ ဢၼ်ၼႆႉၼႃႇ ဢၼ်ၼႆႉတႄႉ ဢမ်ႇလူဝ်ႇၸႂ်ႉမိုဝ်းထိုဝ်ၶႃႈ ပေႃးဝႃႈမီးဝႆႉၼႂ်းၼႆႉဢႃႈ။ ပေႃးၽုၺ်ႇၼႆႉ ပဵၼ်ႁိုဝ်ၼႆ ထွမ်ႇတူၺ်းသဵင်ၶႃႈၼႃႇ။ ၵူႈပွၵ်ႉၵူႈဝၢၼ်ႈၵူႈမိူင်း ပေႃးတေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇမိူဝ်းၼႃႈၽႂ်မၼ်းၼၼ်ႉ ၼႆလႄႈ ႁဝ်းၸဝ်ႈဝႆႉတၢင်းၸႂ်လီမဵတ်ႉတႃႇ ၸေႇတၼႃႇယႂ်ႇႁႅင်း ႁၵ်ႉပႅင်းတီႈၼိူဝ် ၽီသၢင်သတ်းၵူၼ်း တင်းသဵင်ႈသေယဝ်ႉ တေႁေႃးလွတ်ႈပၼ် ပိုၼ်းၵႅပ်ႈပလိၵ်ႈလူင် 11 သုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း ၼႆၼၼ်ႉယဝ်ႉ။ ဢွၼ်တၢင်း ႁဝ်းၸဝ်ႈယွၼ်းသပ်းလႅင်းၼႄ လွင်ႈပလိၵ်ႈလူင် ပလိၵ်ႈတပႃႇလိၸဝ်ႈ ဢၼ်ဝႃႈၼၼ်ႉၵွၼ်ႇ။ ပလိၵ်ႈတပလိၵ်ႈ ဢၼ်ဝႃႈၼႆႉ ၵႂၢမ်းတႆးႁဝ်းပွင်ႇဝႃႈ ဢၼ်ႁႄႉဢၼ်ၵင်ႈ ၼႆယဝ်ႉ။ ၵွပ်ႈပိူဝ်ႈမၼ်းၸၢင်ႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ၵူႈပိူင်ပိူင် ဢၼ်မီးၼႂ်းတူဝ်ၼွၵ်ႈတူဝ် ၼႂ်းႁိူၼ်းၼွၵ်ႈႁိူၼ်း ၼႂ်းဝၢၼ်ႈၼွၵ်ႈဝၢၼ်ႈ ၼႂ်းမိူင်းၼွၵ်ႈမိူင်း တေၵႂႃႇၸိူဝ်းၼၼ်ႉလႄႈ ၸင်ႇႁွင်ႉဝႃႈ ပလိၵ်ႈတပလိၵ်ႈ ၼႆယဝ်ႉ။ ၵူၺ်းၵႃႈ ၵူၼ်းၸိူဝ်းဢၼ်လႆႈႁဵတ်းၽိတ်းမႅၼ်ႈဝႆႉ ၵၢမ်ႇၼၵ်းလူင်ႁႃႈပိူင် မိူၼ်ၼင်ႇ ၼိုင်ႈ လႆႈဢဝ်တၢႆမႄႈ၊ သွင် လႆႈဢဝ်တၢႆပေႃႈ၊ သၢမ် လႆႈဢဝ်တၢႆၸဝ်ႈရႁၢၼ်းတႃႇ၊ သီႇ လႆႈယႃႉသင်ႇၶႃႇ ပႃးၼိုင်ႈလႄႈပႃးၼိုင်ႈ ၵျွင်းၼိုင်ႈလႄႈၵျွင်းၼိုင်ႈ တႅၵ်ႇယၢႆႈၵၼ်၊ ႁႃႈ လႆႈဢဝ်လိူတ်ႈၽြႃးပဵၼ်ၸဝ်ႈဢွၵ်ႇ ၸိူဝ်းၼၼ်ႉလႄႈသင်။ ၵူၼ်းၸိူဝ်းဢၼ်မီးတၢင်းယုမ်ႇယမ်ပိူင်ၽိတ်း ၼိယတမိတ်ႉသႃႇတိတ်ႉထိ ဢမ်ႇယုမ်ႇယမ်ၽြႃး တြႃး သင်ႇၶႃႇ ရတၼႃႇမျၢတ်ႈသၢမ်ၸဝ်ႈ ၸိူဝ်းၼၼ်ႉလႄႈသင်။ ၵူၼ်းၸိူဝ်းဢၼ်ဢမ်ႇယုမ်ႇယမ် ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈ ၸိူဝ်းၼၼ်ႉလႄႈသင်။ ၼင်ႇၵႃႈဝႃႈမႃး ၵူၼ်းၸိူဝ်းၼႆႉ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇၶဝ် ႁႅင်းယႂ်ႇၼႃႇၵေႃႈပိူင်ၼိုင်ႈ၊ ၵွပ်ႈပိူဝ်ႈၶဝ်ဢမ်ႇယုမ်ႇယမ် ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈၼၼ်ႉၵေႃႈပိူင်ၼိုင်ႈ ၼႆလႄႈ ၽွၼ်းလီပရိၵ်ႈၸဝ်ႈၼႆႉၵေႃႈ ဢမ်ႇၸွမ်းၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ၶဝ်လႆႈၼင်ႇၵဝ်ႇ ဝႃႈၼႆယဝ်ႉ။ ၵွပ်ႈၼႆ ၼင်ႇႁိုဝ်ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈၸဝ်ႈ ပေႃးတေၸွမ်းၵႅတ်ႇၶႄႁႄႉၵင်ႈပၼ်ၽေးၶဵၼ် ႁႂ်ႈပေႃးလႆႈယူႇၸိုၼ်ႈၵတ်းယဵၼ်သိူဝ်းသႃႇ ၵႃႈပဵၼ်ၶူဝ်းၶွင်ရတၼႃႇ ႁႂ်ႈပေႃးလႆတဝ်ႈ ႁႂ်ႈပေႃးလႆႈမီးၶဝ်ႈၶမ်းငိုၼ်း လိူင်ႇၵိုၼ်းၼမ်တဵမ်ထူၼ်ႈၼၼ်ႉ ၶႅၼ်းတေႃႈ ပီႈၼွင်ႉၽူႈထွမ်ႇငိၼ်းသဵင်တြႃးႁဝ်းၶဝ် ၵူႈၵေႃႉၵူႈၵူၼ်း ဝႆႉၸႂ်ယုမ်ႇယမ်ၼပ်ႉထိုဝ် ၼမ်ႉၵတ်ႉၶႅၼ်ႇၽွၼ်းလီပရိၵ်ႈၼႆႉ ယႂ်ႇယႂ်ႇၼမ်ၼမ်သေၵမ်းၼႆ ၸင်ႇလႆႈတိုၵ်းသူၼ်းမွၵ်ႇလၢတ်ႈထိုင်မႃးၼင်ႇၼႆယဝ်ႉ။ သုတ်ႈမၢႆ 1 ပိုၼ်းၵႅပ်ႈပလိၵ်ႈလူင်မင်ႇၵလႃႇသုတ်ႈ။ ပလိၵ်ႈလူင်မင်ႇၵလႃႇသုတ်ႈၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းယူႇတီႈၼႂ်းမိူင်းသႃႇဝတ်ႉထိ ၵျွင်းၸေႇတဝုၼ်ႇ ယၢမ်းၼၼ်ႉၼၼ်ႉ ၵႃႈပဵၼ်ၽီသၢင်သတ်းၵူၼ်းၶဝ်တင်းသဵင်ႈ ဢွၼ်ၵၼ်ဝူၼ်ႉၶႂ်ႈႁႃ မင်ႇၵလႃႇတြႃးလွင်ႈလီ ဢၼ်ဝႃႈၼႆႉ ပဵၼ်ဢၼ်လႂ်ၼေႃႈ ဝႃႈၼႆ ဢွၼ်ၵၼ်ဝူၼ်ႉၶႂ်ႈသွၵ်ႈႁႃၼႆႉ ႁိုင်ယူႇၶၢဝ်းတၢင်းမၼ်း 12 ပီလုမ်းလုမ်း ဢမ်ႇႁူႉႁၼ်လႆႈ ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇဢၼ်ၼၼ်ႉ ၸင်ႇမီးၶုၼ်ၽီၸဝ်ႈၼိုင်ႈ ၸိုဝ်ႈမၼ်းဢမ်ႇထၢင်ႇၸႅင်ႈလီ မႃးဝႆႈထၢမ်တမ်ႈတီႈၽြႃးပဵၼ်ၸဝ်ႈႁဝ်း ႁႂ်ႈႁေႃးပၼ်တြႃးမင်ႇၵလႃႇလွင်ႈလီၼႆလႄႈ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇႁေႃးပၼ်မင်ႇၵလႃႇတြႃးလွင်ႈလီ ၵႃႈတီႈၽီသၢင်သတ်းၵူၼ်းၶဝ်တင်းသဵင်ႈၸိူဝ်းၼၼ်ႉယဝ်ႉ။ ၼမ်ႉတွၼ်းၽွၼ်းလီမၼ်း မင်ႇၵလႃႇသုတ်ႈၼႆႉ ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် ႁႄႉၵင်ႈလႆႈ ၵႃႈပဵၼ်ၽေးသတ်း ၽေးၵူၼ်း ၽေးၽီ ဢမ်ႇလီတႄႇၵႂႃႇ ဢမင်ႇၵလႃႇတင်းမူတ်းတင်းသဵင်ႈၸိူဝ်းၼၼ်ႉသေ ၵႃႈပဵၼ်လွင်ႈလီလွင်ႈမျၢတ်ႈ မင်ႇၵလႃႇၵူႈသၢမ်သႅၼ်ပိူင်ၸိူဝ်းၼၼ်ႉ တၵ်းတေၸဵဝ်းၶိုၼ်ႈယႂ်ႇမႂ်ႇသုင် တီႈသေဢွၼ် တွၼ်းသေၵဝ်ႇမႃး ဢေႇၵၼ်ႇ ဢမၢၼ်ႇဢမ်ႇႁၢင်ႉ ဝႃႈၼင်ႇၼႆယဝ်ႉ။ ပလိၵ်ႈလူင်ပႃႇလိၸဝ်ႈ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သမန္တာ ၸၵ်ႉၵဝႃႇလေႇသု အတရာႁၵ်ႉသန္တု တေႇဝတႃႇ။ သတ်ႉထမ်ႇမမုၼိရႃႇၸသ်ႉသ သုၼန္တု သၵ်ႉၵမေႃးၵတံ။ ထမ်ႇမသဝၼၵႃႇလေႃး ဢယံ ဘဒန္တာ။ ထမ်ႇမသဝၼၵႃႇလေႃး ဢယံ ဘဒန္တာ။ ထမ်ႇမသဝၼၵႃႇလေႃး ဢယံ ဘဒန္တာ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼႆၶႃႈ ပေႃႈမႄႈပီႈၼွင်ႉၶဝ် မီးၼႂ်းၵွင်ႇၼႆႉၶႃႈ မီးၼႂ်းၵွင်ႇၼႆႉ ပေႃးႁွတ်ႈႁိူၼ်းယဝ်ႉၼႆၵေႃႈ လူဝ်ႇၽုၺ်ႇၵႄႈၶႃႈ ၽုၺ်ႇႁႂ်ႈသဵင်လင်လင် ၸီႉတူဝ်ၼႆႉ ပေႃးၽုၺ်ႇႁႂ်ႈသဵင်လွႆးလွႆး ၸီႉတူဝ်ၼႆႉ ၽုၺ်ႇၵႂႃႇၶိုၼ်းတၢင်းလင် ၸီႉတူဝ်ၼႆႉ ၽုၺ်ႇၵႂႃႇတၢင်းၼႃႈ ၸီႉတူဝ်ၼႆႉၼႃႇ။ ၶႂ်ႈၶိုၼ်ႈၵႂႃႇတၢင်းလင်ၵေႃႈလႆႈ ၶိုၼ်ႈၵႂႃႇတၢင်းလင် တၢင်းၼႃႈၵေႃႈလႆႈ ၶႂ်ႈၽုၺ်ႇသဵင်လွႆးလွႆးၵေႃႈ တဵၵ်းတူဝ်ၼႆႉၶႃႈ။ တဵၵ်းတူဝ်ၼႆႉ သဵင်တေဝဝ်လူင်း ဝဝ်လူင်းတႄႉၶႃႈ။ ပေႃးႁႂ်ႈသဵင်လင်လင် တဵၵ်းတူဝ်ၼႆႉၶႃႈ။ တူဝ်ၼႆႉၼႆႉ တေလင်ၶိုၼ်ႈ လင်ၶိုၼ်ႈ လင်ၶိုၼ်ႈတႄႉၶႃႈ တေႃႇထိုင်ပေႃးတိုၵ်းၶႃႈၼေႃႈ။ ဢၼ်ၼႆႉသဵင်လင် ဢၼ်ၼႆႉသဵင်လဵၵ်ႉ သဵင်ဝဝ် ဢၼ်ၼႆႉသဵင်လင်။ ဢၼ်ၼႆႉ ၼႂ်းၼႆႉမီး ပလိၵ်ႈၵီး 11 သုၵ်ႈ ပလိၵ်ႈလူင် 11 သုၵ်ႈ မီးတၢင်းၼႂ်းၶႃႈ ပလိၵ်ႈလူင် 11 သုၵ်ႈ။ ယဝ်ႉၵေႃႈမီး ၵႂၢမ်းသူင်ႇမဵတ်ႉတႃႇ ၵႂၢမ်းၽႄႇမဵတ်ႉတႃႇ ၵႂၢမ်းသူင်ႇမဵတ်ႉတႃႇ။ ယဝ်ႉၵေႃႈမီးဢွင်ႇပႅတ်ႇပိူင် မီးဢွင်ႇပႅတ်ႇပိူင်။ ယဝ်ႉၵေႃႈမီးၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ယဝ်ႉၵေႃႈမီးၵႃႇထႃႇ ၸဝ်ႈမႄႈၵူၼ်းဢိၼ်း ၶႃႈၼေႃႈ။ ပေႃးၶႂ်ႈလႆႈပဵၼ်ၵႃႇထႃႇၸိင်ႇတႃႇမုၼိၼႆၵေႃႈလႆႈၼႃႇ ၶႃႈတေႁဵတ်းပၼ်လႆႈ။ ပေႃးပီႈၼွင်ႉတႆးႁဝ်းၵျိူၵ်ႈၵႃႇထႃႇၸိင်ႇတႃႇမုၼိၼႆၵေႃႈလႆႈၶႃႈ။ ၶႂ်ႈလႆႈၸိင်ႇတႃႇမုၼိၵေႃႈလႆႈ။ ၶႂ်ႈလႆႈၵႃႇထႃႇၸိင်ႇတႃႇမုၼိၵေႃႈလႆႈ။ ဢၼ်ၼႆႉတႄႉ ၼႂ်းၵွင်ႇၼႆႉတႄႉ တေမီးဝႆႉ ပလိၵ်ႈလူင် 11 သုၵ်ႈ ပလိၵ်ႈလူင် 11 သုၵ်ႈ ႁေၵေႃႈမီး ၵႃႇထႃႇဢွင်ႇပႅတ်ႇပိူင် ၵႃႇထႃႇၸဝ်ႈမႄႈၵူၼ်းဢိၼ်း ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ယဝ်ႉၵေႃႈ ၽႄႇမဵတ်ႉတႃႇ သူင်ႇမဵတ်ႉတႃႇ ႁႂ်ႈၼႆၶႃႈ။ ၵႃႇထႃႇသူင်ႇမဵတ်ႉတႃႇ ၽႄႇမဵတ်ႉတႃႇၶႃႈၼေႃႈ။ ၼႆၶႃႈ ပေႃးၽႂ်ၶႂ်ႈလႆႈ မီးဝႆႉၼႂ်းၵွင်ႇၼႆႉၶႃႈ။ ပေႃးဝႃႈ ႁွတ်ႈႁိူၼ်းၵေႃႈ လူဝ်ႇၽုၺ်ႇဢဝ်ၵူၺ်းၶႃႈ။ ၵူၺ်းၵႃႈ လူဝ်ႇမီးၾႆးၾႃႉၶႃႈ။ ဢေႃႈ လူဝ်ႇမီးၾႆးၾႃႉ ဢၼ်ပဵၼ်ဢၼ်သဵပ်ႇၾႆးၾႃႉၶႃႈ။ ၼႆႉ လူဝ်ႇသဵပ်ႇၾႆးၾႃႉၶႃႈ။ ပေႃးမီးၾႆးၾႃႉၵေႃႈ ၸႂ်ႉလႆႈၶႃႈ။ ၼႆၶႃႈ ပေႃႈမႄႈပီႈၼွင်ႉၶဝ် ဢဝ်ၸပ်းတူဝ်ၵေႃႈငၢႆႈ ဢဝ်ၵႂႃႇတၢင်းလႂ်ၵေႃႈငၢႆႈၼႃႇ မီးၶိုပ်ႈလဵဝ် တၢင်းယႂ်ႇၵေႃႈမီးၶိုပ်ႈၼႆႉ။ ၼႆႉပဵၼ်ၵွင်ႇ ပလိၵ်ႈလူင် 11 သုၵ်ႈ ပလိၵ်ႈလူင် 11 သုၵ်ႈ မီးႁၢင်ႈလၢႆလၢႆၼေႃႈ ၶႃႈတေဢၢၼ်ႇၼႄ။ ပလိၵ်ႈလူင် 11 သုၵ်ႈၼႆႉ မီးၼမ်ႉတွၼ်းၽွၼ်းလီမၼ်းသေ မီးမင်ႇၵလႃႇသုၵ်ႈ မီးမင်ႇၵလႃႇသုၵ်ႈ ႁႂ်ႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ။ ယဝ်ႉၵေႃႈ မီးယတၼႃႇသုၵ်ႈ ၵႃႇထႃႇ ၽူၼ်ငိုၼ်းၽူၼ်ၶမ်း။ ယဝ်ႉၵေႃႈ ၵႃႇထႃႇမဵတ်ႉတႃႇသုၵ်ႈ၊ ၵႃႇထႃႇမဵတ်ႉတႃႇသုၵ်ႈၼႆႉ ပဵၼ်ၵႃႇထႃႇၽီႁၵ်ႉၵူၼ်းႁၵ်ႉ၊ ပေႃးလွတ်ႈၼႆ ၽီႁၵ်ႉၵူၼ်းႁၵ်ႉၶႃႈ၊ ဢၵျူဝ်းလႆႈ 10 ပိူင်။ ယဝ်ႉၵေႃႈ ၵႃႇထႃႇၶၼ်ႇထသုၵ်ႈၼႃႇ၊ ၵႃႇထႃႇမေႃးရသုၵ်ႈ၊ ၵႃႇထႃႇဝုတ်ႉတသုၵ်ႈ။ ဢၼ်ၼႆႉၼႆႉ ၵႃႇထႃႇၼူၵ်ႉယုင်ႈ၊ ၵႃႇထႃႇၼူၵ်ႉယုင်ႈၶမ်းၼႃႇ၊ ၵႃႇထႃႇၼူၵ်ႉယုင်ႈၶမ်း လႄႈ ၵႃႇထႃႇၼူၵ်ႉယုင်ႈၶမ်းၼႆႉ ပေႃးလွတ်ႈၼႆႉ ၵႂႃႇတၢင်းလႂ်ၵေႃႈ ဢမ်ႇတူၵ်းၶွၵ်ႈ၊ ပိူၼ်ႈဢမ်ႇတီႉဢမ်ႇမတ်ႉၶႃႈၼေႃႈ။ ၼူၵ်ႉယုင်ႈၶမ်းၼႆႉ ၶၢဝ်းတၢင်း 500 ပီ ယူႇၼႂ်းထိူၼ်ႇၼႂ်းၶိူဝ်း မူးသိူဝ်းၵႂႃႇ ၵၢင်ႁႅဝ်ႉၵၢင်ၶိုမ်းၵေႃႈ ဢမ်ႇလႆႈပွၵ်ႈၼႃႇ၊ ပေႃးဝႃႈၸဝ်ႈလွတ်ႈ ၵႃႇထႃႇၼူၵ်ႉယုင်ႈၶမ်းတႃႇသေႇ။ ယဝ်ႉၵေႃႈ ၵႃႇထႃႇၼူၵ်ႉၶုမ်ၶမ်းၼႆႉ ၵႃႇထႃႇၾႆးဢမ်ႇမႆႈၶႃႈ၊ ပေႃးလွတ်ႈၼႆႉ ၾႆးဢမ်ႇမႆႈႁိူၼ်းၶႃႈ။ ၵႃႇထႃႇၼူၵ်ႉၶုမ်ၶမ်းၼႆႉ ၾႆးဢမ်ႇမႆႈႁိူၼ်း၊ ၵႃႇထႃႇၼူၵ်ႉယုင်ႈၶမ်း ပိူၼ်ႈဢမ်ႇတီႉဢမ်ႇမတ်ႉ ဢမ်ႇလႆႈတူၵ်းၶွၵ်ႈၶႃႈ။ ယဝ်ႉၵေႃႈ ၵႃႇထႃႇထၸၵသုၵ်ႈ၊ ထၸၵသုၵ်ႈၼႆႉ ပဵၼ်ၵႃႇထႃႇပေႉ ၽူႈလၵ်ႉၵူၼ်းၸူၼ်၊ ၵူၼ်းၸူၼ် ၽူႈလၵ်ႉၵူၼ်းၸူၼ် ၵူၼ်းႁၢႆႉ ၵူၼ်းၵဝ်း ၵူၼ်းသုၵ်ႉယုင်ႈ။ ပေႃးႁဝ်းလွတ်ႈတႃႇသေႇၼႆႉ ၵူၼ်းသုၵ်ႉယုင်ႈဢမ်ႇမီး၊ ၵူၼ်းၸူၼ်ၵေႃႈဢမ်ႇမီး၊ ၽူႈလၵ်ႉၵူၼ်းၸူၼ်ၵေႃႈဢမ်ႇမီးၶႃႈ။ ၼႆႉပဵၼ်ၵႃႇထႃႇထၸၵသုၵ်ႈ ပေႉၽူႈလၵ်ႉၵူၼ်းၸူၼ် ၵူၼ်းဢူၼ်ၵူၼ်းၵဝ်း ၵူၼ်းသုၵ်ႉယုင်ႈဢူၼ်ၵဝ်းၼၼ်ႉ ႁႂ်ႈလႆႈလွတ်ႈ ထၸၵသုၵ်ႈ ၵူႈဝၼ်းၵူႈဝၼ်းတႄႉ ၶဝ်တေႁၢႆၵႂႃႇႁင်းၵူၺ်းၶႃႈ။ ၶဝ်တေတၢႆၵႂႃႇ ႁၢႆၵႂႃႇ ယဵၼ်ၵႂႃႇႁင်းၵူၺ်းၶႃႈ။ ၵမ်းၼႆႉသမ်ႉ ဢတႃႇၼႃႇတိယသုၵ်ႈၶႃႈ။ ဢတႃႇၼႃႇတိယသုၵ်ႈၼႆႉ ပဵၼ်ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႆႈတႅမ်ႈလူႇၽြႃးပဵၼ်ၸဝ်ႈ။ ပုၼ်ႈတႃႇ ပေႃးဝႃႈ ၽႂ်ႁေႃး ဢတႃႇၼႃႇတိယသုၵ်ႈၼႆႉ ၵႃႈပဵၼ်ၽီ ၽီႁုၵ်ႉ ၽီႁၢႆႉ ၽီၵျၢမ်း ၽီဢမ်ႇလီတင်းသဵင်ႈ ၽီမိူၵ်ႈၽီလိူင်ႇၼၼ်ႉ ပေႃးဝႃႈလႆႈထွမ်ႇ ဢတႃႇၼႃႇတိယသုၵ်ႈၵေႃႈ ပေႃးၼႆၸိုင် ၶဝ်တေယုမ်ႇယမ်ၽြႃးပဵၼ်ၸဝ်ႈ ၶဝ်ႈမႃးယူႇၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ သေလႄႈ ၶိုၼ်းလူလွမ်လုမ်းလႃး ပႂ်ႉပႃးပၼ် ဝတ်ႉဝႃးဢႃႇရၢမ်း ၵွင်းမူး ၸေႇတီႇၵွင်းမူး ယုၵ်ႉထုတေႃႇ ယုၵ်ႉၵႂႃႇတေႃႇ ၽြႃးပဵၼ်ၸဝ်ႈ ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ဝိႁၢရ်ၵၢၼ်ၵျွင်း ႁေႃသႅင်ႁေႃထမ်း ၸိူဝ်းၼႆႉ ၽီၸိူဝ်းၼႆႉဢႃႉ ပေႃးဝႃႈလႆႈထွမ်ႇတြႃး ၵႃႇထႃႇ ဢတႃႇၼႃႇတိယသုၵ်ႈၵေႃႈၼႆ ၶဝ်ၵေႃႈလႆႈမႃးပႂ်ႉပႃး ထိင်းသိမ်းပၼ် သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ၸင်ႇလႆႈပိူၼ်ႈႁွင်ႉဝႃႈ ၸဝ်ႈပႂ်ႉသႃႇသၼႃႇ 5000 ၽီပႂ်ႉသႃႇသၼႃႇ 5000 ပီမိူင်းၼႃႇ။ ဢၼ်ၼၼ်ႉၶႃႈ ၵႃႇထႃႇ ဢတႃႇၼႃႇတိယသုၵ်ႈၼႆႉ ပဵၼ်ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း တႅမ်ႈလူႇတၢၼ်းၽြႃးပဵၼ်ၸဝ်ႈႁဝ်းၶႃႈဢေႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၸိုဝ်ႈဝႃႈ ၸဝ်ႈဝေႇသဝၼ်ႇၼႃႇၶႃႈ။ ၸဝ်ႈဝေႇသဝၼ်ႇ ၸဝ်ႈဝေႇသဝၼ်ႇ တင်းၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပဵၼ်ၸဝ်ႈလဵဝ်ၵၼ်ၶႃႈ။ ၸဝ်ႈဝေႇသဝၼ်ႇ ၸဝ်ႈၵုဝေႇလ ၸဝ်ႈထဝဵတ်ႈသုဝၼ်း ၼႃႇ ဢၼ်ၼႆႉပဵၼ်ၸဝ်ႈလဵဝ်ၵၼ်ၶႃႈ သၢမ်ၸိုဝ်ႈၼႆႉၼႃႇ။ တႄႇဝႃႈ ၸၢတ်ႈၼိုင်ႈလႄႈၸၢတ်ႈၼိုင်ႈ ၸဝ်ႈႁဝ်းၵိူတ်ႇမႃး ၸၢတ်ႈၼိုင်ႈလႄႈၸၢတ်ႈၼိုင်ႈ ၸိုဝ်ႈဢမ်ႇမိူၼ်ၵၼ်။ မိူဝ်ႈၸၢတ်ႈၼိုင်ႈ ၸဝ်ႈႁဝ်းလႆႈပဵၼ်ၶုၼ်ႁေႃၶမ်း ပိင်ႇပသႃႇရ။ မိူဝ်ႈပၢၼ်ပဵၼ်ၶုၼ်ႁေႃၶမ်း ပိင်ႇပသႃႇရၼၼ်ႉ ၸဝ်ႈႁဝ်းလႆႈႁဵတ်းၵျွင်း ဝေႇလုဝုၼ်ႇ လူႇတၢၼ်းၽြႃးပဵၼ်ၸဝ်ႈၼႃႇ။ ၵွပ်ႈပိူဝ်ႈလႆႈလူႇၵျွင်းဝႆႉ ၸင်ႇဝႃႈၸဝ်ႈႁဝ်းမၢၵ်ႈမီး ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ လႄႈၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ဢမ်ႇတၢႆသေပွၵ်ႈၶႃႈ။ မီးၵူႈတီႈၼႃႇ ဢမ်ႇတၢႆသေပွၵ်ႈ။ ႁဵတ်းသင်လႄႈဢမ်ႇတၢႆၼႆ ၵွပ်ႈပိူဝ်ႈၸဝ်ႈႁဝ်းၼူမ်ဢဝ်ၵူၺ်း။ ၶႂ်ႈၵိၼ်တၢင်းၵိၼ် မၢၵ်ႇမႆႉမဵဝ်းလႂ်ၵေႃႈ ဢရသႃႇမၼ်းတဵမ်ဢိမ်ႇမႃး ၼႂ်းတူဝ်ၼႂ်းၶိင်းၶႃႈ။ ဢမ်ႇလႆႈၵဵဝ်ႇ ဢမ်ႇလႆႈၶူပ်း မိူၼ်ၸိူင်ႉၵူၼ်းႁဝ်းၶႃႈၼေႃႈ။ ၶႂ်ႈမိူၼ်ၸိူင်ႉမွၵ်ႇၼႆၵေႃႈ ၼူမ်ဢၢႆၵူၺ်း၊ မိူၼ်ၸိူင်ႉၶဝ်ႈသွမ်းတေႃႇၼႆၵေႃႈ ၼူမ်ဢၢႆမၼ်းၵူၺ်း၊ မိူၼ်ၸိူင်ႉမၢၵ်ႇမႆႉမၢၵ်ႇတွၵ်ႇၼႆၵေႃႈ ၼူမ်ဢၢႆမၼ်းသေဢိမ်ႇၵႂႃႇၶႃႈ။ ဢၼ်ၼႆႉၶႃႈ ၶဝ်ၸဝ်ႈ ပိူၼ်ႈဝႃႈ သုတ်ႇလူမ်းႁေယူႇၼႆၶႃႈ။ တွင်ႉမႆႈႁႅင်ၵေႃႈ မဵဝ်းၼၼ်ႉပေႃႇမႃး ဢၢႆဢၼ်ၼၼ်ႉ ဢိမ်ႇၵႂႃႇႁႃႉ။ ပေႃးဢိမ်ႇၵႂႃႇၼႆၵေႃႈ ၶဝ်ၸဝ်ႈၵေႃႈယူႇလႆႈ ၸိူင်ႉၼႆၶႃႈ ဢမ်ႇတၢႆသေပွၵ်ႈၶႃႈၼေႃႈ။ ဢၼ်ၼႆႉ ၼႂ်းသိုပ်ႇပိုၼ်းၶႃႈၼေႃႈ။ ဢတႃႇၼႃႇတိယသုတ်ႈၶႃႈ။ ၵမ်းၼႆႉ သမ်ႉမႃးထႅင်ႈ ဢင်ႇၵုလိမႃႇလသုတ်ႈ။ ဢင်ႇၵုလိမႃႇလသုတ်ႈၼႆႉ ပေႃးႁဝ်းလွတ်ႈ ပေႃးမီးၼႂ်းထိူၼ်ႇၼႂ်းၶိူဝ်းၵေႃႈ ဝူဝ်းဝႃႈ ၵႂၢႆးဝႃႈ ၸိူဝ်းၼၼ်ႉၵေႃႈ ၵိူတ်ႇလုၵ်ႈငၢႆႈ၊ ၵူၼ်းဝႃႈ ၸိူဝ်းၼၼ်ႉ ၵိူတ်ႇလုၵ်ႈငၢႆႈၶႃႈၼေႃႈ။ လိူဝ်သေဝႃႈ ဝူဝ်းၵႂၢႆးဝႃႈ ၵူၼ်းဝႃႈ ၵိူတ်ႇလုၵ်ႈငၢႆႈသေယဝ်ႉၵေႃႈ ၵူၼ်းႁဝ်းၶႃႈၵေႃႈ လႆႈပေႃးလွတ်ႈ ဢင်ႇၵုလိမႃႇလသုၵ်ႈၼႆႉ ပူၼ်ႉၽေးၼႆၶႃႈဝႃႈ ပူၼ်ႉၽေး။ မိူဝ်ႈႁဝ်းၶႃႈ ၺႃးလွင်ႈၵပ်ႉၵိၼ်းၶိၼ်ၸႂ် လွင်ႈဢၼ် လွင်ႈလႂ်ၵပ်ႉၵိၼ်းၶိၼ်ၸႂ်မႃးၵေႃႈ ႁႂ်ႈလွတ်ႈၵမ်းလဵဝ်။ ပေႃးလွတ်ႈလႆႈၵေႃႈ တေပူၼ်ႉလွင်ႈၵပ်ႉၵိၼ်းၶိၼ်ၸႂ်လႆႈၶႃႈ။ ဢၼ်ၼႆႉပဵၼ် ဢင်ႇၵုလိမႃႇလသုၵ်ႈၶႃႈၼေႃႈ။ ၵမ်းၼႆႉသမ်ႉ ပေႃးၸင်ႇၵသုၵ်ႈၶႃႈ။ ပေႃးၸင်ႇၵသုၵ်ႈၼႆႉသမ်ႉ ၵႃႇထႃႇယူႇလီၵိၼ်ဝၢၼ်ၶႃႈ။ ပေႃးဝႃႈၽႂ်ယူႇဢမ်ႇလီ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ၸဝ်ႈဢႃႇၼၼ်ႇတႃႇၶဝ်ၸဝ်ႈ ယူႇဢမ်ႇလီၼႃႇ။ ၽြႃးပဵၼ်ၸဝ်ႈၵေႃႈ ႁေႃးၼႄပၼ် ၸဝ်ႈရႁၢၼ်းတႃႇၶဝ် ၸဝ်ႈရႁၢၼ်းတႃႇၶဝ်ၸဝ်ႈ ၸိူဝ်းဢၼ်ယူႇဢမ်ႇလီၵေႃႈ ၽြႃးပဵၼ်ၸဝ်ႈႁေႃးပၼ် ပေႃးၸင်ႇၵသုၵ်ႈၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃး ၵၼ်ႇတေႃး။ ၸဝ်ႈရႁၢၼ်းတႃႇၶဝ် ၸိူဝ်းဢၼ်ယူႇဢမ်ႇလီၶႃႈၼေႃႈ လႄႈ ၽြႃးပဵၼ်ၸဝ်ႈၵေႃႈ ႁေႃးပၼ် ပေႃးၸင်ႇၵသုၵ်ႈၼႆၶႃႈ။ ပေႃးႁေႃးပၼ် ပေႃးၸင်ႇၵသုၵ်ႈၼႆႉ ၶိုၼ်းယူႇလီၵိၼ်ဝၢၼ်မႃးၼႆၶႃႈၼေႃႈ။ ယဝ်ႉၵေႃႈ ၵႃႇထႃႇယၢမ်းတုင်ၼႃႇ ၵႃႇထႃႇယၢမ်းတုင်ၼႆႉ ႁွင်ႉဝႃႈ ပုပ်ႉပၼသုၵ်ႈ။ ပုပ်ႉပၼသုၵ်ႈၼႆႉသမ်ႉ ၵႃႈပဵၼ် ပေႃးလႆႈထွမ်ႇလႆႈယိၼ်း လႆႈႁေႃးလႆႈဢၢၼ်ႇလႆႈဝႆႈၼႆႉ ယူႇလီၵိၼ်ဝၢၼ် ၵျူဝ်ႇၵေႃႈလီ ၵျူဝ်ႇႁဝ်းၶႅင် ၵျူဝ်ႇႁဝ်းလီတႃႇသေႇ ပဵၼ်ၵူၼ်းၵျူဝ်ႇလီတႃႇသေႇၼႆၶႃႈ။ ဢေႃႈ ၼႆႉသမ်ႉထႅင်ႈ သိုပ်ႇၵႂႃႇထႅင်ႈသမ်ႉ ပဵၼ်ၵႃႇထႃႇသူင်ႇမဵတ်ႉတႃႇၼႃႇ ၵႃႇထႃႇသူင်ႇမဵတ်ႉတႃႇ။ ပေႃးသူင်ႇမဵတ်ႉတႃႇယဝ်ႉၼႆသမ်ႉ ၵႃႇထႃႇဢွင်ႇပႅတ်ႇပိူင်။ ပေႃးဢွင်ႇပႅတ်ႇပိူင်ယဝ်ႉသမ်ႉ ၵႃႇထႃႇၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်း။ ၵႃႇထႃႇၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းယဝ်ႉသမ်ႉ ၵႃႇထႃႇၸဝ်ႈမႄႈၵူၼ်းဢိၼ်းၶႃႈ။ ၵႃႇထႃႇၸဝ်ႈမႄႈၵူၼ်းဢိၼ်းၼႆႉၵေႃႈ ပဵၼ်ၵႃႇထႃႇမဵတ်ႉတႃႇၼႃႇ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မဵတ်ႉတႃႇလီၼႃႇ ၵႃႇထႃႇမဵတ်ႉတႃႇလီ ၵရုၼႃႇ ဢဵတ်းလူၵၼ် ၸွႆႈၵၼ် ၸွႆႈထႅမ်ၵၼ် မီးမဵတ်ႉတႃႇ မီးၵရုၼႃႇ မီးၵူၼ်းႁၵ်ႉ မီးၵူၼ်းၸွႆႈထႅမ် မုတိတႃႇ မီးၵူၼ်းႁူမ်ႁူမ်ၸူမ်းၸူမ်းၼႃႇ ဢုပဵၵ်ႉၶႃႇ ပိူၼ်ႈၵေႃႈဢမ်ႇၸင်းႁဝ်း ႁဝ်းၵေႃႈဢမ်ႇၸင်းပိူၼ်ႈ ၸိူင်ႉၼႆၶႃႈ။ ဢၼ်ၼႆႉ ႁဵတ်းဝႆႉယဝ်ႉၶႃႈၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၶႃႈၼႃႇ။ တေသူင်ႇပၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ပေႃႈမႄႈပီႈၼွင်ႉၶဝ် ၶႂ်ႈထၢမ်တူၺ်းမၢႆၾူင်းၵေႃႈ ထၢမ်မႃးလႆႈၶႃႈ။ မိူဝ်ႈၵႆႈ မီးၵေႃႉၼိုင်ႈထၢမ်ဝႃႈ လိူၼ်ၼႆႉ တွင်ႈတေသိုဝ်ႉလူတ်ႉ တွင်ႈတေသိုဝ်ႉၵႃးလႆႈၼႆ သိုဝ်ႉလႆႈၶႃႈဢေႃႈ။ ပေႃးဝႃႈႁဝ်းသိုဝ်ႉလူတ်ႉသိုဝ်ႉၵႃးၼႃႇ ႁႂ်ႈၵႂႃႇသိုဝ်ႉ ဝၼ်းၽတ်း ဝၼ်းသုၵ်းၶႃႈၼႃႇ။ ပေႃးဝႃႈသိုဝ်ႉၵႃးသိုဝ်ႉလူတ်ႉၼႆ မၼ်းတေမႃးမႃႉႁဝ်း မၼ်းတေႁဵတ်းႁႂ်ႈႁဝ်း မၢၵ်ႈမီးလိူဝ်ၵဝ်ႇ ငိုၼ်းၶမ်းႁဝ်းတေၼမ်လိူဝ်ၵဝ်ႇၼႃႇ ငိုၼ်းၶမ်းႁဝ်းတေၼမ်လိူဝ်ၵဝ်ႇ မၼ်းမႃးၸွႆႈႁဝ်းႁႃငိုၼ်းႁႃၶမ်း။ ပေႃးပေႃႈမႄႈပီႈၼွင်ႉၶဝ် ၵႂႃႇသိုဝ်ႉလူတ်ႉ ၵႂႃႇသိုဝ်ႉၵႃး ႁႂ်ႈၵႂႃႇသိုဝ်ႉ ဝၼ်းၽတ်းဝၼ်းသုၵ်းၶႃႈၼႃႇ။ မီးၵူၼ်းထၢမ်မၢႆၾူင်းယဝ်ႉၶႃႈ တေတူၺ်းမၢႆၾူင်းဢဝ်ၶႃႈ 0903931150။ ဢၼ်ၼႆႉမၼ်းလီၶႃႈၼႃႇ ဢဝ်ပႅတ်ႈႁႂ်ႈၶႃႈ ဢဝ်ပႅတ်ႈယဝ်ႉၵေႃႈ လိူၵ်ႈမႂ်ႇ ႁႃမႂ်ႇၼႃႇ ဢၼ်ၼႆႉတႄႉ မၼ်းပႆႇလီၶႃႈ။ ၵိၼ်ၼမ်ႉၼဵင်ႈၶႃႈ ၵိၼ်ၼမ်ႉၼဵင်ႈၶူမ်ၶႃႈ ၵၢင်ၼႂ်ၸဝ်ႉ ၵိၼ်ၼမ်ႉၼဵင်ႈၶူမ်ၶႃႈ။ ၵွၵ်းၼႆႉ ၵႂႃႇဝႆႈမုၼ်ၸဝ်ႈ လူင်ၽေႃႉငိုၼ်းဝႃႈ လူင်ၽေႃႉငိုၼ်းၼႆႉ ပၼ်ၶႃႈ ၵွၵ်းၼႆႉၶႃႈၼႃႇ ၶႅမ်ႉၵႄႈ ၵွၵ်းၼမ်ႉၼဵင်ႈ 0623481937။ ဢၼ်ၼႆႉ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ဢမ်ႇပႆႇလီၶႃႈ 086339446 ၶႃႈ။ ဢၼ်ၼႆႉလီယဝ်ႉၶႃႈ ၸႂ်ႉလႆႈယဝ်ႉၶႃႈၼေႃႈ ယိၼ်းလီၸွမ်းၶႃႈ 0619171986 ၼႃႇ။ မိူဝ်ႈဝႃးလၢတ်ႈလွင်ႈဝႃႈ 17 ၼႆႉ ၵႄႈၼႃႇ ၵေႃႉၼႆႉၼႆႉ မီး 17 ၼႃႇ။ ပေႃးၽႂ်ၸႂ်ႉ 17 71 ၼႆႉ ၵႄႈတႄႉတႄႉၶႃႈ။ ႁဵတ်းၵၢၼ်ၵေႃႈၵႄႈ ႁဵတ်းၵၢၼ်ၵေႃႈၶႅမ်ႉ ၶတ်းၵေႃႈၶတ်းၸႂ် ၼႃႈတီႈပုၼ်ႈၽွၼ်း မီးသင်ၵေႃႈႁဵတ်းတဵမ်ထူၼ်ႈ။ ဝႆႉၸႂ်လႆႈၼႃႇ။ ပေႃးမီး 17 ၼႆႉ ဝႆႉၸႂ်လႆႈ လွင်ႈၼႃႈတီႈၵၢၼ်ငၢၼ်းၼႆႉ ၶႅမ်ႉလႅပ်ႈၵူႈမဵဝ်းၶႃႈ။ ၵူၼ်းၸႂ်ႉ 17 ၼႆႉ ယုၵ်ႉမိုဝ်းပၼ်သွင်ၼိဝ်ႉႁႂ်ႈၼႆၶႃႈ။ 17 ၶႅမ်ႉတႄႉတႄႉၶႃႈ။ 0948823401 ႁႃမႂ်ႇၶႃႈ။ ဢမ်ႇလီၶႃႈ။ 0921828579 97 ႁႃမႂ်ႇၶႃႈ။ 0633285329 ဢၼ်ၼႆႉၸႂ်ႉလႆႈၶႃႈ။ 0922398754 ဢၼ်ၼႆႉၸႂ်ႉလႆႈၶႃႈ။ 0943456368 ၸႂ်ႉလႆႈၶႃႈ။ 06344760 ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ။ 4476049 ၼႃႇ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းဢမ်ႇလီၶႃႈ။ ပေႃးၽႂ်ၶႂ်ႈၶၢႆၶွင် ႁႂ်ႈၵူၼ်းႁူႉၸၵ်းၼမ်ၼမ်ၼႆႉ ႁႂ်ႈပႃးတူဝ်ၼိုင်ႈၼႃႇ။ ပေႃးၽႂ်ၶႂ်ႈၶၢႆၶွင် ၶၢႆၶူဝ်းလဵင်း ၶၢႆတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ၶၢႆတၢင်းၶၢႆသင်ၵေႃႈလီဢႃႉ ပေႃးႁဝ်းတေၶၢႆ မၢႆၽူင်းႁဝ်းႁႂ်ႈမီးတူဝ်ၼိုင်ႈၼႃႇ မၼ်းတေၶၢႆလီ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ်။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၶႃႈ။ တႃဝၼ်းၼႆႉ မၼ်းမီးၽႂ်ၶႃႈ ဢမ်ႇႁူႉၸၵ်းတႃဝၼ်းၼႃႇ။ ၵူၼ်းၵူႈၵေႃႉ ႁူႉၸၵ်းတႃဝၼ်းၵူႈၵေႃႉၶႃႈ။ 0820483825 ႁႃမႂ်ႇၶႃႈ။ 0944353530 ႁႃမႂ်ႇၶႃႈ။ 0864240257 ႁႃမႂ်ႇၶႃႈ။ 0611916976 ႁႃမႂ်ႇၶႃႈ။ 0962864382 ၸႂ်ႉလႆႈၶႃႈ။ 0811688479 ႁႃမႂ်ႇၶႃႈ။ 06339118057 ႁႃမႂ်ႇၶႃႈ။ 0652186875 ႁႃမႂ်ႇၶႃႈ။ 094799793981 ႁႃမႂ်ႇၶႃႈ။ 0632528532 ဢၼ်ၼႆႉလီၶႃႈ ၸႂ်ႉလႆႈ။ 0632968359 ဢၼ်ၼႆႉလီၶႃႈ ၸႂ်ႉလႆႈ။ 0629348545 ၸႂ်ႉလႆႈၶႃႈ။ ပပ်ႉၼိုင်ႈပပ်ႉ ပပ်ႉၼိုင်ႈပပ်ႉၼႆႉ 150 ဝၢတ်ႇၶႃႈ 150 ၶႃႈ။ ပပ်ႉပေႇတၢင်ႇႁေႃး ပပ်ႉပေႇတၢင်ႇႁေႃး ၸွမ်းဝၼ်းလႂ်ဝၼ်းၼၼ်ႉၶႃႈၼေႃႈ။ ႁေႃးတႃႇၵူၼ်းဝၼ်းတိတ်ႉ ႁေႃးတႃႇၵူၼ်းဝၼ်းၸၼ် ၵၢၼ်း ပုတ်ႉ ၽတ်း သုၵ်း သဝ် ၼေႃႈ။ ႁေႃးလႆႈၵူႈဝၼ်းၶႃႈ ႁေႃးလဵၼ်ႈလဵၼ်ႈၶႃႈၼေႃႈ။ ႁေႃးတူၺ်းဝႃႈ ပီၼႆႉပဵၼ်ႁိုဝ် လိူၼ်ၼႆႉပဵၼ်ႁိုဝ်ၼႆ မီးၶႃႈ။ 0622620010 ၼႃႇ ႁႃမႂ်ႇၶႃႈ။ 0994437385 ႁႃမႂ်ႇၶႃႈ။ 0617433553 ဢၼ်ၼႆႉလီၶႃႈ။ ႁႅင်းယႂ်ႇၼႆႉ ၵေႃႉၼႆႉ ၵႄႈၼႆႉ ၶႅမ်ႉဢႃႈ။ 0993378173 ၼႆၶႃႈၼေႃႈ ႁႃမႂ်ႇၶႃႈ။ 0942642179 ႁႃမႂ်ႇၶႃႈ။ 0841682949 ဢၼ်ၼႆႉ ၸႂ်ႉလႆႈၶႃႈ။ 0946180937 ႁႃမႂ်ႇၶႃႈ။ 0991205299 ႁႃမႂ်ႇၶႃႈ။ 0804172114 ႁႃမႂ်ႇၶႃႈ။ 06174333353 ဢၼ်ၼႆႉလီၶႃႈ ႁႅင်းယႂ်ႇၵႅၼ်ႇၼႆႉ ၵူၼ်းၵေႃႉၼႆႉ ၵႅၼ်ႇၶႅင် တူဝ်ၶိင်းၵႅၼ်ႇၶႅင် ႁႅင်းယႂ်ႇၶႃႈ။ 0628878598 ဢၼ်ၼႆႉလီၶႃႈ။ 0991891875 ၼႆႉ ႁႃမႂ်ႇၶႃႈ ၼႆႉ ႁႃမႂ်ႇ။ ဢေႃႈ 18 ၼႆႉ ပိူၼ်ႈၸႂ်ႉလုၵ်ႈဢိူၺ်း ဢဝ် 8 ႁႂ်ႈၼႃႇ ႁႃမႂ်ႇၶႃႈ။ ၵူၼ်းၵိူတ်ႇဝၼ်းဢင်းၵၢၼ်း ลงท้ายเลขอะไร ดีครับ ၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ 6395 ၼႃႇ။ ၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ 6395 လူင်းထၢႆႉၼႃႇ 6395 ၼႃႇ။ ထၢႆႇထွတ်ႈသူတ်းယူႇ ထၢႆႇထွတ်ႈသူတ်းယူႇ။ သိုဝ်ႉပပ်ႉလိၵ်ႈၶႃႈ မႃးသိုဝ်ႉပပ်ႉလိၵ်ႈ ဢေႃႈၶႃႈ လိူၵ်ႈတူၺ်းလႆႈၼႃႇ 092616677756 ၼၼ်ႉၼႃႇ ႁႃမႂ်ႇၶႃႈ။ 0864498327 ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢေႃႈ မီးပေႃႈမႄႈပီႈၼွင်ႉ မႃးသိုဝ်ႉပပ်ႉလိၵ်ႈၵႂႃႇ ၼႃႇ လုင်းသြႃႇတေၵႂႃႇၶၢႆပပ်ႉလိၵ်ႈတႆးၵွၼ်ႇ။ ပေႃးတၼ်းတၼ်း မႃးႁဵတ်းၵေႃႉၵၼ်ထႅင်ႈ မႃးဢုပ်ႇၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵေႃႈယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။